မႂ်ႇသုင်ၶႃႈ မႂ်ႇသုင်ၼႃႇ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ။ မိူဝ်ႈၼႆႉဝၼ်းထီႉ 13 ၼႆႉၼေႃႈ လိူၼ်ထီႉ 8 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉၼႃႇၼေႃႈ ၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၶႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ တင်းၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈၼႆႉ မႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၶႃႈ ႁဝ်းၶႃႈလူဝ်ႇလႆႈလၢတ်ႈၵၼ် ၵူႈမိူဝ်ႈၵူႈဝၼ်းၼႆႉၶႃႈၼေႃႈ။ ႁဝ်းၶႃႈလူဝ်ႇလႆႈဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵႂႃႇၼႆႉၼေႃႈ။ ပေႃးဝႃႈၵၢၼ်ဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ ႁဝ်းၶႃႈပဵၼ်ၸဝ်ႈၶွင်ဝၢၼ်ႈမိူင်း ႁဝ်းၶႃႈလူဝ်ႇလႆႈႁူႉၵၢၼ်ဝၢၼ်ႈၵၢၼ်မိူင်းဝႆႉၼႆႉၶႃႈၼေႃႈ။ ႁဵတ်းသင်လႄႈ တွင်ႈလူဝ်ႇႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းလႃႇၼႆႉ မၼ်းမိူၼ်ႁဝ်းၶႃႈမီးသူၼ်မီးၼႃးဝႆႉၶႃႈ။ သင်ဝႃႈႁဝ်းၶႃႈမီးသူၼ်မီးၼႃးဝႆႉ ႁဝ်းၶႃႈဢမ်ႇႁဵတ်း ႁဝ်းၶႃႈၸွင်ႇတေႁူႉၶႃႈ ႁဝ်းၶႃႈၵေႃႈဢမ်ႇႁူႉၶႃႈ ဝႃႈပိူၼ်ႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇ တင်ႈတႄႇမိူဝ်ႈၼႆႉၵႂႃႇယဝ်ႉၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေတၼ်းၶိုတ်း ၵပ်းၶိုတ်းပၢၼ်ၼႆႉၼေႃႈ ၵပ်းပၢၼ်မႂ်ႇဢႃႈ ၵပ်းပၢၼ်မိူဝ်ႈလဵဝ်ၼႆႉၼႆႉၼေႃႈ လူဝ်ႇလႆႈႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ။ ၶမ်ႈၼႆႉၵေႃႈၼႆႉၼေႃႈ တေမီးသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ သိုၵ်းပလွင် TNLA တီႉၺွပ်းဢဝ် ၸူဝ်ႈၼၢင်းယိင်းၵႂႃႇ ၵေႃႉၼိုင်ႈၼႆႉၼေႃႈ ၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၶေႃႈထီႉသွင်ၼႆႉၵေႃႈပဵၼ် ၵဵဝ်ႇၵပ်းလူၺ်ႈလွင်ႈ မိူင်းတီႈမီးၶုၼ်ႁေႃၶမ်းလႄႈ ဢမ်ႇမီးၶုၼ်ႁေႃၶမ်း ပိူင်ႈၵၼ်ဝႆႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇလီၶႃႈ ၶၢဝ်ႇလီပီႈၼွင်ႉတႆးႁဝ်းၶႃႈၼႆႉလႄႈ ႁဵတ်းသင်လႄႈဝႃႈၶၢဝ်ႇလီၼႆႉၼေႃႈ။ ပေႃးထိုင်မႃးဝၼ်းထီႉ 15 ၼႆႉၼေႃႈ ၶၢဝ်ႇလီပီႈၼွင်ႉတႆးႁဝ်း တေမီးၼင်ၶွင် တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တေလႆႈၶဝ်ႈမႃးသၢႆၼႂ်းမိူင်းၸိုင်ႈထႆးၼႆႉၼေႃႈ လၢႆလၢႆၸႄႈဝဵင်းၼႆႉၼေႃႈ ၼႂ်းၸိုင်ႈထႆးၼႆႉၼေႃႈ။ ၼႆႉပဵၼ်ၶၢဝ်ႇထီႉသၢမ်ၼႆႉၼေႃႈ။ ၶၢဝ်ႇလီ ၶၢဝ်ႇႁၢႆႉၼႆႉၼေႃႈ မီးတင်းၶၢဝ်ႇလီ မီးတင်းၶၢဝ်ႇႁၢႆႉၼႆႉၶႃႈၼေႃႈ။ ဢေႃႈၶႃႈ ၶမ်ႈၼႆႉၵေႃႈၼႆႉ ၶဝ်ႈမႃးလဵပ်ႈႁဵၼ်းၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ၶၢဝ်ႇထီႉၼိုင်ႈၼႆႉပဵၼ်လွင်ႈ တပ်ႉသိုၵ်းပလွင် TNLA ၼႆႉၼေႃႈ တီႉၺွပ်းဢဝ်တူဝ်ၼၢင်းယိင်း ၵႂႃႇၵေႃႉၼိုင်ႈ ၼႂ်းဝဵင်းၵျွၵ်ႉမႄးၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 11 ၼႆႉၼေႃႈ လိူၼ်ထီႉ 8 2019 ၶႃႈ သိုၵ်းပလွင် TNLA ၶဝ်ႈၵႂႃႇတီႈၼႂ်း ဝၢၼ်ႈၵၢင်ႉၵၢင် ဢိူင်ႇၵၢင်ႉၵၢင် ၸႄႈဝဵင်းမိူင်းလူင် ၸႄႈမိူင်းလူင် ၸႄႈတွၼ်ႈၵျွၵ်ႉမႄး လႄႈ တီႉၺွပ်းဢဝ်တူဝ်ၼၢင်းယိင်းၵေႃႉၼိုင်ႈသေ ထိုင်မိူဝ်ႈၼႆႉၵေႃႈ ဢမ်ႇပႆႇႁၼ် TNLA ပွႆႇပၼ်တူဝ်မၼ်းၼၢင်း ပွၵ်ႈၶိုၼ်းတၢင်းႁိူၼ်းယေး ၼႆၶႃႈယဝ်ႉ။ မိူဝ်ႈဝၼ်းထီႉ 11 ၼေႃႈ လိူၼ်ထီႉ 8 2019 သိုၵ်းပလွင် TNLA ဢမ်ႇႁူႉႁႅင်းၵူၼ်း ပႃးၵွင်ႈၵၢင်ႇ ၸေးမိုဝ်းသေၼေႃႈ လုၵ်ႉတၢင်းဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇသေ ၵႂႃႇတီႉၺွပ်းဢဝ်တူဝ်ၼၢင်းၸၢမ်ၼူၼ်း ဢႃႇယု 40 ပီ ၼႃႇၼေႃႈ ထိုင်တီႈၼႂ်းႁိူၼ်းယေး ဝၢၼ်ႈၵၢင်ႉၵၢင် လႄႈ ဢဝ်တူဝ်မၼ်းၼၢင်း ၵႂႃႇၸွမ်းသၢႆသိုၵ်း TNLA ၼႆႉၼေႃႈ။ ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၶႃႈ ၶဝ်မႃး သိုၵ်းပလွင် TNLA ၼႆႉၼေႃႈ ၶဝ်မႃးတီႈၼႂ်းဝၢၼ်ႈၵၢင်ႉၵၢင်ၼႆႉၼေႃႈ မႃးၺွပ်းဢဝ်တူဝ် ၼၢင်းၸၢမ်ၼူၼ်းၵႂႃႇၼႆႉၼေႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉသေၼႆႉၼေႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ သိုၵ်းပလွင် TNLA ႁွတ်ႈၽႅဝ် တီႈၼႂ်းဝၢၼ်ႈၵၢင်ႉၵၢင်ၼႆႉ ပဵၼ်ၶၢဝ်းယၢမ်းၵၢင်ၶိုၼ်း 10 မူင်းၶႃႈ ပီႈၼွင်ႉပူၼ်ႉၼႅင် ၶၢဝ်းယၢမ်း 10 မူင်း ပဵၼ်ၽွင်းၵူၼ်းဝၢၼ်ႈ ၼွၼ်းလိုဝ်ႈႁိူဝ်ႉလိုဝ်ႈၸႂ်ယူႇ သိုၵ်းလွႆၵမ်ႈၽွင်ႈ ယူႇဝႆႉၼႂ်းတီႈလပ်းသိင်ႇၼႆႉၼေႃႈ ပႂ်ႉဢဝ်ႁူမ်ႇလူမ်ႈလႄႈ ဢမ်ႇလႆႈႁူႉလွင်ႈဢဵၼ်ႁႅင်းၵူၼ်းၶဝ်ၼႆႉၼေႃႈ။ သိုၵ်းပလွင် TNLA ၶဝ် ဢဝ်လွင်ႈတၢင်းသင်သေ တီႉၺွပ်း ၼၢင်းၸမ်ၼူၼ်း။ သိုၵ်းပလွင် TNLA တီႉၺွပ်းဢဝ်တူဝ်ၼၢင်းၸမ်ၼူၼ်းသေ ၵႂႃႇၵုမ်းၶင်တူဝ်ဝႆႉတီႈလႂ်ၼၼ်ႉ ဢမ်ႇပႆႇလႆႈႁူႉၸွမ်း လႄႈ မိူဝ်ႈလဵဝ် ပေႃႈမႄႈပီႈၼွင်ႉ ဢၼ်ၵိုတ်းတၢင်းႁိူၼ်းတၢင်းယေး ပေႃႈမႄႈပီႈၼွင်ႉမၼ်းၼၢင်းဢႃႈ ဢၼ်ပဵၼ်လုၵ်ႈပဵၼ်ၽူဝ် ပဵၼ်ပီႈပဵၼ်ၼွင်ႉၼႆႉၼေႃႈ ပဵၼ်ဢၼ်မႆႈၸႂ်ၸွမ်းတႄႉတႄႉၼႆႉၼေႃႈ။ ၵေႃႈပဵၼ်ၽႂ်ၵေႃႈ တေမႆႈၸႂ်ၸွမ်းယူႇၼႆႉၼေႃႈ။ ၵွပ်ႈဝႃႈ ဢမ်ႇႁူႉဝႃႈမၼ်းမီးတၢင်းၽိတ်းသင်ႁႃႉ ယူႇလီလီ ၼွၼ်းယူႇလီလီႁႃႉ ၼႂ်းႁိူၼ်းၼႂ်းယေးႁႃႉ။ ယဝ်ႉၵေႃႈ သိုၵ်းပလွင် TNLA ၼႆႉၼေႃႈ ၶဝ်ႈမႃးတင်းၼမ်တင်းလၢႆ မႃးတီႉၺွပ်းဢဝ်တူဝ်ၼၢင်းၸမ်ၼူၼ်းၼႆႉၵႂႃႇၶႃႈ ဢသၢၵ်ႈ 40 ပီၼႆႉၼေႃႈ။ မႃးဢဝ်တူဝ်ၵႂႃႇႁဵတ်းသင် ဢဝ်ၵႂႃႇဝႆႉတီႈလႂ် ၽႂ်ပႆႇႁူႉၶႃႈ မိူဝ်ႈလဵဝ်ၼႆႉၶႃႈ။ ၵေႃႈပႂ်ႉထွမ်ႇတူၺ်းၶၢဝ်ႇတူၺ်းငၢဝ်းၵၼ်ၼႆႉၼေႃႈ ဝႃႈတေပဵၼ်ၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ၶၢဝ်ႇတွၼ်ႈၼိုင်ႈယဝ်ႉၼႆႉၼေႃႈ မႃးၶၢဝ်ႇတွၼ်ႈထီႉသွင်ၼႆႉၼေႃႈ။ ၶၢဝ်ႇတွၼ်ႈထီႉသွင်ၼႆႉၼေႃႈ ၶၢဝ်ႇထီႉသွင်ၼႆႉၵေႃႈ တေမႃးလၢတ်ႈၼႄလွင်ႈမိူင်းၼႆႉၼေႃႈ တီႈမီးၶုၼ်ႁေႃၶမ်းလႄႈ ဢမ်ႇမီးၼႆႉၼေႃႈ မၼ်းပိူင်ႈၵၼ်ဝႆႉၼႆႉၼေႃႈ။ မၼ်းပိူင်ႈၵၼ်ဝႆႉၸိူင်ႉႁိုဝ်ၼႆႉၼေႃႈ မိူၼ်ၼင်ႇ ယၢမ်းၽွင်းမိူဝ်ႈလဵဝ်ၼႆႉၼေႃႈ တီႈမိူင်းၶႄႇၶဝ်ၵေႃႈ မိူင်းႁွင်ႇၵုင်ႇ လႆႈမီးပီႈၼွင်ႉၶႄႇႁွင်ႇၵုင်ႇ ဢွၵ်ႇမႃးၼႄၵၢင်ၸႂ်တင်းၼမ်တင်းလၢႆၼႆႉၼေႃႈ။ ဢွၵ်ႇမႃးၼႄလွင်ႈသင်ၶႃႈလႃႇ လွင်ႈၶဝ်တေမႄးမၢႆမီႈ မႄးမၢႆမီႈ သူင်ႇတူဝ်ၵူၼ်းႁၢႆႉၼေႃႈ ၵႂႃႇတီႈၼႂ်းမိူင်းလူင်မိူင်းၶႄႇၼႃႇ။ ယွၼ်ႉပိူဝ်ႈၼႆလႄႈ ၵူၼ်းပီႈၼွင်ႉၶႄႇၼႃႇ တီႈယူႇၼႂ်းႁွင်ႇၵုင်ႇၼႆႉၼေႃႈ ဢမ်ႇပေႃးၸႂ်ၼႆႉၼေႃႈ ဢမ်ႇပဵင်းပေႃးၸႂ် လွင်ႈတေၵႄႈမၢႆမီႈ တႃႇတေသူင်ႇတူဝ်ၵူၼ်းႁၢႆႉၵႂႃႇတီႈမိူင်းၶႄႇၼႆႉၼေႃႈ။ ပေႃးသူင်ႇၵႂႃႇတီႈမိူင်းၶႄႇသမ်ႉ ၼႂ်းမိူင်းလူင်ၶွင်ၶႄႇ ပဵၼ်သင်ပဵၼ်သင်ၼႆႉၼေႃႈ။ ပေႃးသူင်ႇၵႂႃႇတီႈမိူင်းလူင်ၵေႃႈ ပေႃးမီးတၢင်းၽိတ်းၵေႃႈတၢႆႁႃႉ တၢႆယၢင်ႇလဵဝ်ႁႃႉ။ မၼ်းၵေႃႈယၢမ်ႈမီးမႃးယဝ်ႉၼႆႉႁႃႉၼေႃႈ။ မိူၼ်ၼင်ႇ တီႈပူၼ်ႉမႃးႁႃႉၼေႃႈ တီႈပူၼ်ႉမႃး ဢမ်ႇပေႃးႁိုင်တႄႉႁႃႉ မိူၼ်ပီႈၼွင်ႉတႆးႁဝ်းၶႃႈၼႆႉၼေႃႈ လႆႈႁဵတ်းတၢင်းၽိတ်းႁႃႉ လႆႈႁဵတ်းတၢင်းၽိတ်း ဢဝ်ၵူၼ်းတၢႆၼႆႉၼေႃႈ ဢဝ်ၵူၼ်းတၢႆ ယဝ်ႉပၢႆႈၵႂႃႇယူႇဝႆႉမိူင်းလၢဝ်းၶႃႈ ၵႂႃႇယူႇတီႈမိူင်းလၢဝ်း လၢဝ်းသမ်ႉသူင်ႇပၼ်ၶႄႇႁႃႉ ပေႃးသူင်ႇပၼ်ၶႄႇၵေႃႈ တၢႆႁႃႉ။ ၽႂ်ၵေႃႈတေႁူႉၵၼ်ယူႇၼႆႉၼေႃႈ ပူၼ်ႉမႃးဢမ်ႇပေႃးႁိုင်တႄႉၶႃႈ။ တီႈပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၸိုဝ်ႈႁွင်ႉၼေႃႇၶမ်းၼႆႉၼေႃႈ ၸိုဝ်ႈႁွင်ႉၼေႃႇၶမ်း ဢဝ်ၵူၼ်းၶႄႇတၢႆႁႃႉ ၵူၼ်းၶႄႇၼႆႉ မႃးၵႃႉၶၢႆၼႂ်းမိူင်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉႁႃႉၼေႃႈ ၶဝ်ႈမႃးမိူင်းထႆးၼႆႉႁႃႉၼေႃႈ ၵေႃႈမႆႈ ၵေႃႉဢၼ်ပဵၼ်ၸၢႆးၼေႃႇၶမ်းၼႆႉႁႃႉ ဢဝ်တၢႆပႅတ်ႈတင်းမူတ်းၼႆႉၼေႃႈ ဢဝ်တၢႆပႅတ်ႈတင်းမူတ်းသေ ၵေႃႈမႆႈ ပၢႆႈၵႂႃႇယူႇဝႆႉမိူင်းလၢဝ်းႁႃႉ လၢဝ်းငႅပ်ႉလႆႈသူင်ႇၵႂႃႇမိူင်းၶႄႇ။ ဢေႃႈၶႃႈ ၵွပ်ႈၼၼ် ၵွပ်ႈၼႆၼႆႉၼေႃႈ တီႈဢၼ်ပီႈၼွင်ႉၶႄႇႁွင်ႇၵုင်ႇႁဝ်းၼႆႉၼေႃႈ တီႈၶဝ်ဢွၵ်ႇမႃးၼႄၵၢင်ၸႂ်တင်းၼမ်တင်းလၢႆၼႆႉၼေႃႈ ႁိုင်ယဝ်ႉၶႃႈ ဢွၵ်ႇမႃးၼႄၵၢင်ၸႂ်ၼႆႉ ပဵၼ်လိူၼ်ၼႆႉၼေႃႈ ဢေႃႈ ပဵၼ်လိူၼ်မၼ်းၼႆႉၼေႃႈ တေႃႇထိုင်ယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ တိုၵ်ႉၼႄၵၢင်ၸႂ်ဝႆႉယူႇၼႆႉၼေႃႈ ၵွပ်ႈဝႃႈ တၢင်းႁွင်ႇၵုင်ႇၼႆႉ တေပဵၼ်ၼၢႆးယွၵ်ႉၶွင်ႁဝ်း တေမႄး လႅၵ်ႈလၢႆႈပႅတ်ႈၵူတ်းမၢႆၼႆႉၼေႃႈ တေ ပေႃးၵူၼ်းမီးတၢင်းၽိတ်းႁႃႉ တေ ၵူၼ်းမီးတၢင်းၽိတ်းတီႈႁွင်ႇၵုင်ႇၼႆႉၼေႃႈ တေသူင်ႇၵႂႃႇတီႈမိူင်းၶႄႇ မိူင်းၶႄႇ တီႈဢၼ်မိူင်းလူင်ၶွင်ၶႄႇႁႃႉ ၵွပ်ႈၼၼ်လႄႈ ပေႃးသူင်ႇၵႂႃႇၼႆၵေႃႈ ၶဝ်ၵေႃႈၵူဝ်ၼၼ်ႉႁႃႉ ၵူဝ်ၸိူင်ႉႁိုဝ်လႄႈၼႆ ၵူဝ်မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၼႆႉၼႆၶႃႈ ပေႃးမီးတၢင်းၽိတ်း တၢႆႁႃႉ မီးတၢင်းၽိတ်းယႂ်ႇလူင်ၼႆႉႁႃႉၼေႃႈ ဢေႃႈ တၢႆႁႃႉ။ ပေႃးဝႃႈ မိူင်းႁွင်ႇၵုင်ႇၼႆႉၵေႃႈ မၼ်းပဵၼ်ၶဵတ်ႇပူၵ်းၶွင်ၽိသဵတ်ႇၼႆႉၼေႃႈ။ ဢေႃႈ ၼၼ်ႉၶႃႈ မၼ်းပဵၼ်ၶဵတ်ႇပူၵ်းၶွင်ၽိသဵတ်ႇၼႆႉၼေႃႈ၊ မၼ်းပဵၼ်မိူင်းၶႄႇဢႃႈ တႄႇဝႃႈ မၼ်းပူၵ်းၶွင်ၵူၺ်းမၼ်းၼႆႉၼေႃႈ။ ၵွပ်ႈၼၼ်လႄႈ ၶဝ်ဢမ်ႇၶႂ်ႈၵႂႃႇ တီႈၼႂ်းမိူင်းလူင်ၶွင်ၶႄႇၼႆႉၼေႃႈ။ ၵွပ်ႈၼႆလႄႈ ၵဵဝ်ႇၵပ်းမၢႆမီႈၼႆႉၼႆႉၶႃႈၼေႃႈ တီႈၶဝ်လႆႈဢွၵ်ႇမႃးၼႄၵၢင်ၸႂ် တင်းၼမ်တင်းလၢႆၼႆႉၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄဝႃႈ မိူင်းတီႈမီးၶုၼ်ႁေႃၶမ်းလႄႈ မီးပိူင်ႈၵၼ်ဝႆႉၼႆႉၼေႃႈ။ မိူင်းတီႈမီးၶုၼ်ႁေႃၶမ်း သမ်ႉမီးမိူင်းလႂ်ၼႆႉၼေႃႈ။ ၼိုင်ႈ မိူင်းထႆးဢႃႈ၊ သွင် ၵမ်ႇပူးၶျႃးၼႆႉၼေႃႈ။ မိူင်းတီႈမီးၶုၼ်ႁေႃၶမ်း သမ်ႉမိူင်းလႂ်လႃႇ၊ မိူင်းမၢၼ်ႈဢႃႈ မိူင်းၶႄႇဢႃႈ သွင်မိူင်းၼႆႉ မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းၶႄႇၼႆႉၼေႃႈ။ မိူင်းတီႈဢမ်ႇမီးၶုၼ်ႁေႃၶမ်းၼႆႉၼႆႉ မၼ်းပဵၼ်ၸိူင်ႉႁိုဝ်ၼႆ သင်ဝႃႈႁဵတ်းတၢင်းၽိတ်းမႃးၵေႃႈ တၢႆယၢင်ႇလဵဝ်ၶႃႈ။ ဢေႃႈ ဢဝ်တၢႆပႅတ်ႈၵမ်းလဵဝ်ၼႆႉၼေႃႈ၊ ဢမ်ႇပႂ်ႉဢမ်ႇထၢမ် ဢမ်ႇၸႅတ်ႈထၢင်ႇၼမ်ဢေႃႈၶႃႈ။ မီးတၢင်းၽိတ်းၵေႃႈ ဢဝ်တၢႆပႅတ်ႈၼႆႉၼေႃႈ။ ပေႃးမိူင်းတီႈမီးၶုၼ်ႁေႃၶမ်း သမ်ႉပဵၼ်ၸိူင်ႉႁိုဝ်ၼႆ မိူင်းၶုၼ်ႁေႃၶမ်းၼႆႉ ပိူၼ်ႈႁၼ်ၼႆႉၶႃႈ ပိူၼ်ႈတေယွၼ်းဢၽယထူတ်ႉၼႆႉၼေႃႈ၊ ပိူၼ်ႈႁွင်ႉဝႃႈ ဢၽယထူတ်ႉ၊ ပိူၼ်ႈတေယွၼ်းၵႂႃႇတီႈၶုၼ်ႁေႃၶမ်းဢႃႈ။ ပေႃးယွၼ်းၵႂႃႇတီႈၶုၼ်ႁေႃၶမ်းၼႆ ပေႃးၶုၼ်ႁေႃၶမ်း ဢၽယထူတ်ႉပၼ်ၼႆၵေႃႈ တေဢမ်ႇတၢႆၶႃႈ၊ ဢမ်ႇထိုင်တၢႆၶႃႈ။ မွၵ်ႈတူၵ်းၶွၵ်ႈၼႆႉၼေႃႈ၊ တူၵ်းၶွၵ်ႈဝႆႉၼႆႉၼေႃႈ။ ပေႃးမိူင်းတီႈမီးၶုၼ်ႁေႃၶမ်းၼႆႉၼေႃႈ၊ ဝႃႈၸိူင်ႉဝႃႈ မိူင်းထႆးၼႆႉၼေႃႈ၊ မိူင်းၵမ်ႇပူးၶျႃးၼႆႉၼေႃႈ၊ သွင်မိူင်းၼႆႉ တီႈမိူင်းတီႈမီးၶုၼ်ႁေႃၶမ်းၼႆႉၼေႃႈ၊ သင်ဝႃႈမီးတၢင်းၽိတ်း လူၼ်ႉတၢမ်ႇတၢႆၼႆႉၼေႃႈ၊ ပႁၢၼ်ၸီးဝိတ်းၼႆႉၼေႃႈ၊ တႄႉ မၼ်းတေယွၼ်းဢၽယထူတ်ႉလႆႈၼႆႉၼေႃႈ၊ တီႈၶုၼ်ႁေႃၶမ်းၼႆႉၼေႃႈ၊ ၵမ်းၼႆႉ ပိူၼ်ႈတေလူတ်းထူတ်ႉပၼ်ၼႆႉၼေႃႈ။ သင်ဝႃႈမိူင်းတီႈဢမ်ႇမီးၶုၼ်ႁေႃၶမ်းၼႆႉၼေႃႈ၊ မိူၼ်မိူင်းႁူမ်ႈတုမ် မိူင်းမၢၼ်ႈ မိူင်းၶႄႇၼႆႉၼေႃႈ၊ ပေႃးဢမ်ႇမီးၶုၼ်ႁေႃၶမ်းၵေႃႈ ပေႃးမီးတၢင်းၽိတ်းယႂ်ႇလူင်ၵေႃႈ တၢမ်ႇတၢႆၶႃႈ။ ပိူၼ်ႈဢဝ်တၢႆပႅတ်ႈၵမ်းလဵဝ်ၼႆႉၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယၢမ်ႈပဵၼ်မႃးယဝ်ႉၼႆႉၼေႃႈ။ ဢေႃႈၶႃႈ ၼႆၶႃႈ မိူင်းတီႈမီးၶုၼ်ႁေႃၶမ်းလႄႈ ဢမ်ႇမီးၼႆႉ ပိူင်ႈၵၼ်ဝႆႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတဵပ်းႁဵမ်တူၺ်း ၶၢဝ်ႇတွၼ်ႈထီႉသၢမ်ၼႆႉၼေႃႈ။ ၶၢဝ်ႇတွၼ်ႈထီႉသၢမ်ၼႆႉ ပဵၼ်ၶၢဝ်ႇ ပေႃးထိုင်မႃးဝၼ်းထီႉ 15 လိူၼ်ထီႉ 8 2019 ၶႃႈ တေမီးၼင်ၼႆႉၼေႃႈ ၽၢပ်ႉပယၼ်ႇၼႆႉၼေႃႈ ၵဵဝ်ႇၵပ်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တေမႃးသၢႆတီႈၼႂ်းမိူင်းထႆးၼႆႉၼေႃႈ သၢႆတီႈၼႂ်းမိူင်းထႆးဢႃႈ သၢႆတီႈၼႂ်းမိူင်းမၢၼ်ႈတႄႉ တေဢမ်ႇလႆႈၼႆႉၼေႃႈ ၵွပ်ႈဝႃႈ ပိူၼ်ႈပၼ်သၢႆၼႆႉၼေႃႈ။ ၼႂ်းမိူင်းၸိုင်ႈထႆးတႄႉၵေႃႈ သၢႆလႆႈယူႇၼႆႉၼေႃႈ။ တေမီးတီႈၵုင်းထဵပ်ႈၶႃႈ၊ ၵုင်းထဵပ်ႈၼႆႉ တေမီးတီႈလူင်းၼင်မႁႃၸႆးၼႆႉၼေႃႈ၊ ပၢင်းၵပီႇ လႄႈၵေႃႈ သႅၼ်ႇထၼ်ႇဝိူဝ်ႇၼႆႉၼေႃႈ၊ မီးသၢမ်တီႈၶႃႈ ၵုင်းထဵပ်ႈၼႆႉၼေႃႈ။ ၼင်ၵဵဝ်ႇၵပ်း ၼင်ၽၢပ်ႉပယၼ်ႇ ဢေႃႈၶႃႈ တီႈဝဵင်းမိူင်းၵွၵ်ႇၼႆႉၼေႃႈ၊ ဝဵင်းမိူင်းၵွၵ်ႇ ၵုင်းထဵပ်ႈၼႆႉၼေႃႈ တေမီးဝႆႉသၢမ်တီႈၼႆႉၼေႃႈ။ တႃႇတေသၢႆၼင်ၼႆႉၼေႃႈ၊ လူင်းၼင်မႁႃၸႆးၼႆႉၼေႃႈ၊ သႅၼ်ႇထၼ်ႇဝိူဝ်ႇ လႄႈၵေႃႈ ပၢင်းၵပီႇၼႆႉၼေႃႈ။ ၵဵင်းမႂ်ႇၼႆႉၼေႃႈ၊ ၵဵင်းမႂ်ႇၼႆႉ မီးတီႈႁၢင်ႈမႄႈယႃႉၼႆႉၼေႃႈ၊ တီႈႁၢင်ႈမႄႈယႃႉ ၽႂ်ဝႃႈၵေႃႈ တေႁူႉၸၵ်းၵၼ်ယူႇၼႆႉၼေႃႈ။ ႁၢင်ႈမႄႈယႃႉ လႄႈၵေႃႈ ၶွၼ်ၵႅၼ်ႇၼႆႉၼေႃႈ၊ ၶွၼ်ၵႅၼ်ႇ ၶွၼ်ၵႅၼ်ႇၼႆႉၼေႃႈ၊ လႄႈၵေႃႈ မႄႈသွတ်ႇၼႆႉၼေႃႈ၊ ဢမ်းၽိူဝ်းမႄႈသွတ်ႇ ၸင်ႇဝတ်ႉတၢၵ်ႇၼႆႉၼေႃႈ။ ဢေႃႈၶႃႈ မီးဝႆႉလၢႆလၢႆၸႄႈဝဵင်းၼႆႉၼေႃႈ၊ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဝၼ်းထီႉ 15 ၶႃႈ ၼင်လႆႈၶဝ်ႈသၢႆၼႂ်းလူင်းၼႆႉၼေႃႈ၊ ဝၼ်းထီႉ 15 ၼႆႉၼေႃႈ လိူၼ်ထီႉ 8 2019 ၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 13 ၼႆႉၼေႃႈ၊ ပေႃးဝၼ်းၽုၵ်ႈ 14 ဝၼ်းပုတ်ႉၼႆႉၼေႃႈ၊ ၵေႃႈ 15 ၵေႃႈ ဝၼ်းၽုရႁတ်ႉၼႆႉၶႃႈ။ ဝၼ်းၽုရႁတ်ႉၼႆႉၼႆႉၼေႃႈ ၼင်ၵဵဝ်ႇၵပ်းပိုၼ်းၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ၊ လႄႈဝႃႈပဵၼ်ပွၵ်ႈၵမ်းဢွၼ်တၢင်းသုတ်းၼႆႉၼေႃႈ၊ ပဵၼ်ပွၵ်ႈၵမ်းလႅၵ်ႈၼႆႉၼေႃႈ တီႈလႆႈၶဝ်ႈမႃးသၢႆတီႈၼႂ်းမိူင်းၸိုင်ႈထႆးၼႆႉၼေႃႈ၊ ၵေႃႈပဵၼ်ဢၼ်လီ ယိၼ်းၸူမ်းၸွမ်းတႄႉတႄႉၼႆႉၼေႃႈ။ တီႈဢၼ်ၼင်ၵဵဝ်ႇၵပ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ၊ ၵဵဝ်ႇၵပ်းတပ်ႉသိုၵ်းႁဝ်းၶႃႈၼႆႉၼေႃႈ၊ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ၊ ၵဵဝ်ႇၵပ်းပိုၼ်းတပ်ႉသိုၵ်းႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆ လုၵ်ႉ ၸိူင်ႉႁိုဝ်မႃးၼႆႉၼေႃႈ ထိုင်မႃးပဵၼ်တပ်ႉသိုၵ်းၸိုင်ႈတႆးၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ၶႃႈယွၼ်းၽၢၵ်ႇပီႈၼွင်ႉတႆးႁဝ်းၶႃႈၼႆႉၼေႃႈ တီႈယူႇတီႈၵုင်းထဵပ်ႈၵေႃႈလီၼေႃႈ ယူႇတီႈၶွၼ်ၵႅၼ်ႇၵေႃႈလီၼႆႉၼေႃႈ လႄႈၵေႃႈ ယူႇတီႈၵဵင်းမႂ်ႇၵေႃႈလီၼႆႉၼေႃႈ ယူႇတီႈၸင်ႇဝတ်ႉတၢၵ်ႇၵေႃႈလီၼႆႉၼေႃႈ သင်ဝႃႈၶႂ်ႈၵႂႃႇတူၺ်းၼင်ၵၼ်ၼႆႉၼေႃႈ ဝၼ်းထီႉ 15 ၼႆႉၶႃႈ ဝၼ်းထီႉ 15 လိူၼ်ထီႉ 8 2019 ၼႆႉၼေႃႈ ၵေႃႈထႅင်ႈ 2 ဝၼ်းၼႆႉၼေႃႈ မၼ်းလႆႈဝၼ်းထီႉ 13 ၼႆႉၼေႃႈ ၵေႃႈၵႂႃႇတူၺ်းၵၼ်လႆႈၼႆႉၼေႃႈ ၼင်ႇၵဵဝ်ႇၵပ်းပိုၼ်း တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ တေၶဝ်ႈသၢႆၼႂ်းလူင်ဝၼ်းထီႉ 15 ဝၼ်းၽုရႁတ်ႉၼႆႉၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈလႆႈဝႃႈပဵၼ်ၶၢဝ်ႇလီၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼႆႉၼေႃႈ လႄႈတီႈဢၼ်မီးၼင်ႇၵဵဝ်ႇၵပ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ လႆႈမႃးသၢႆတီႈၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ၵမ်းၼႆႉတႄႉ မႃးလၢတ်ႈၵၼ်ၼႆၵေႃႈၶႃႈ မႂ်ႇသုင်ၶႃႈ။